လွၵ်းလိၼ်ဢၼ်ၸမ်ၵပ်းၵုၼ်းၼႆႉ ၸဝ်ႈမၼ်းတေဢမ်ႇၶၢႆယဝ်ႉၶႃႈ။ ၶၼ် 4,600 သႅၼ်ၼႆၶႃႈၼေႃႈ။ တေၶၢႆဢဝ် 4,000 ဢပဵၵ်ႉၶဝ်ႈထွင်းဝႆႉယဝ်ႉၼႆၶႃႈဢေႃႈ။ ၽွင်းၶၢဝ်းယၢမ်းလိူၼ် 5 ၼႆႉ ၸဝ်ႈမၼ်းလူတ်းယွမ်းၵႃႈၶၼ်မၼ်းထိုင် 600 သႅၼ်ၵမ်းလဵဝ်ၶႃႈဢေႃႈ။ တႄႇဢဝ်ဝၼ်းမိူဝ်ႈၼႆႉ ဝၼ်းထီႉ 23 3 လိူၼ် 2026 ဝၼ်းလိုၼ်းသုတ်းမၼ်းတႄႉၵေႃႈ တေပဵၼ်ဝၼ်းထီႉ 30 4 လိူၼ် 2026 ၼႆၶႃႈ။ တီႈလိၼ်ဢၼ်ၼႆႉ မၼ်းတေၸမ်ၵဵတ်ႉတၢင်ႉယၢၼ်းဢွၵ်ႇၵႂႃႇပၢင်သၢင်းၶႃႈၼေႃႈ။ ယဝ်ႉၵေႃႈ မၼ်းတေၶႅၼ်ႈသဵၼ်ႈတၢင်းလူင်ၼိုင်ႈလွၵ်းဝႆႉၶႃႈ။ တေမီးႁိမ်းၸဝ်ႈမိူင်းၶႄႇၼႆၶႃႈၼေႃႈ။ လွၵ်းလိၼ်ၼႆႉ တေလႆႈၼႃႈတၢင်းပဵၼ်သွင်သဵၼ်ႈၼႆၶႃႈ။ တၢင်းၵႂၢင်ႈမၼ်းၵေႃႈ တၢင်းၼႃႈမၼ်းတေမီး 70 ပေႇလႄႈ ႁိမ်းၶၢင်ႈတၢင်းယၢဝ်းသွင်ၽၢႆႇတႄႉၵေႃႈ တေမီး 125 ပေႇၵမ်းလဵဝ်ၶႃႈ။ တီႈလိၼ်ဢၼ်ၼႆႉၼႆႉ ၼႃႈတၢင်းၵေႃႈလႆႈသွင်သဵၼ်ႈၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်သွၵ်ႈႁႃတီႈလိၼ် တွၼ်ႈတႃႇႁဵတ်းပၢႆးမၢၵ်ႈမီးသေၸိူဝ်ႉသေလွင်ႈ ၶႂ်ႈႁႂ်ႈမၼ်းၸမ်တၢင်းလူင်ၼႆတႄႉၵေႃႈ တေမီးတီႈၼႆႈတီႈၶႃႈၼေႃႈ။ သူၼ်ၸႂ်ၵပ်းသိုပ်ႇတွင်ႈထၢမ်မႃးလႆႈတီႈမၢႆၾူၼ်း မေႃၵွၼ်ႇ ဢၼ်တၢင်ႇဝႆႉၼိူဝ်ၼႃႈတိၵ်ႉထွၵ်ႉလႆႈယူႇၶႃႈ။ ၼမ်ႉၵေႃႈဢမ်ႇၶၢၼ်ၸႂ်ၶႃႈၼေႃႈ။ ၶုတ်းလႆႈၼမ်ႉမေႃၶႃႈဢေႃႈ။